မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ပူႇၶမ်းၸရိူၼ်း မႃးၶႃႈ မႃးၶႃႈ မႂ်ႇသုင်ၶႃႈ။ တေဢၢၼ်ႇၼႄ မၢႆၽူင်းဢၼ်လီ ဢၼ်လီၶႃႈ မိူဝ်ႈၼႆႉၼႃႇ။ ပေႃးဝႃႈၵေႃႉလႂ်ၶႂ်ႈမႃးထၢမ် မၢႆၽူင်းၸဝ်ႈၵဝ်ႇ လီႁႃႉ ဢမ်ႇလီႁႃႉၼႆၵေႃႈ ထၢမ်လႆႈၼႃႇ။ ယူႇမိူင်းလႂ်ၵေႃႈ ထၢမ်မႃးလႆႈ။ ၶႂ်ႈထၢမ်တူၺ်းဝႃႈ မၢႆၽူင်းၸဝ်ႈၵဝ်ႇၼႆႉ ၸွင်ႇလီႁႃႉၼႃႇ၊ ၸွင်ႇမီးငိုၼ်းႁႃႉ၊ ၸွင်ႇလွတ်ႈၽေးႁႃႉ ၸိူဝ်းၼႆႉၼႃႇ ထၢမ်မႃးလႆႈၶႃႈ။ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ၼင်ႇႁိုဝ်ပေႃးတေလွတ်ႈၽေး ၼင်ႇႁိုဝ်ပေႃးတေမီးငိုၼ်းမီးၶမ်းၼမ်ၼမ် ၼင်ႇႁိုဝ်ပေႃးတေမီးၽွၼ်းလီၼၼ်ႉၼႃႇ လုင်းသြႃႇမိူင်းလီ ဢွၵ်ႇမႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၽူင်း သူၸဝ်ႈၵူႈၵေႃႉၵူႈၵူၼ်းၶႃႈ။ လုင်းသြႃႇမိူင်းလီ ႁၵ်ႉသူၸဝ်ႈၵူႈၵေႃႉၼႃႇ ႁၵ်ႉသူၸဝ်ႈၵူႈၵေႃႉ ႁႂ်ႈသူၸဝ်ႈၸႂ်ႉမၢႆၽူင်းဢၼ်လီ ႁႂ်ႈလွတ်ႈၽေး ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးမဵတ်ႉတႃႇလီၼႃႇ ၵေႃႈတေဢွၵ်ႇမႃးတူၺ်းပၼ်လၢတ်ႈပၼ်။ မႂ်ႇသုင်ၶႃႈ မႂ်ႇသုင်ၶႃႈၼႃႇ။ မႂ်ႇသုင်ၶႃႈ လုင်းသရႃႇ 083 591 6928 ဢၼ်ၼႆႉလီ ဢၼ်ၼႆႉလီၶႃႈ ဢၼ်ၼႆႉလီဢေႃႈၶႃႈ။ 835 91 6928 ၼေႃႈ၊ 083 539 16928 ဢၼ်ၼႆႉလီၶႃႈ၊ ဢၼ်ၼႆႉလီတႄႉတႄႉၶႃႈ၊ လီတႄႉလီဝႃႈၶႃႈဢေႃႈ။ ယိၼ်းၸူမ်းယဝ်ႉၶႃႈ ပေႃႈသရႃႇႁဝ်းၶႃႈ တီႈတူၺ်းပၼ်မၢႆၽူင်း ယိၼ်းၸူမ်းယဝ်ႉၶႃႈ ၸူမ်းၶႃႈ။ မႂ်ႇသုင်ၶႃႈ။ မိူဝ်ႈမႂ်ႇမႂ်ႇၼၼ်ႉ လုင်းသြႃႇယၢမ်ႈလၢတ်ႈဝႃႈ တူဝ်ၼိုင်ႈ ပွင်ႇဝႃႈ သၢႆလႅင်း ပဵၼ်တႃဝၼ်း၊ တူဝ်သွင် ပွင်ႇဝႃႈ ၽူႈယိင်း ပဵၼ်လိူၼ် ၸႂ်ဢူၼ်ႈ၊ တူဝ်သၢမ် ႁတ်းႁၢၼ်လႅတ်းသႅဝ်း၊ တူဝ်သီႇ မေႃလၢတ်ႈမေႃၸႃ၊ တူဝ်ႁႃႈ မီးပိၺ်ႇၺႃႇ မီးသတိ မီးသတိပိၺ်ႇၺႃႇ၊ တူဝ်ႁူၵ်း မီးတၢင်းၵျေႃႇသိူဝ်းၸႂ် မီးငိုၼ်းမီးၶမ်း၊ တူဝ်ၸဵတ်း ပဵၼ်ၵူၼ်းၵႆႉ၊ တူဝ်ပႅတ်ႇ ပဵၼ်သထေး၊ တူဝ်ပႅတ်ႇ ပဵၼ်သထေး၊ တူဝ်ၵဝ်ႈ ပဵၼ်ဢၼ်ထွတ်ႈဢၼ်မျၢတ်ႈ ၼႃႇ လုင်းသြႃႇယၢမ်ႈလၢတ်ႈဝႆႉၼၼ်ႉ။ မိူဝ်ႈၼႆႉ တေမႃးဢုပ်ႇၼႄလွင်ႈ တူဝ်ၼပ်ႉသီႇ၊ တူဝ်ၼပ်ႉသီႇ။ 09253503399။ ဢၼ်ၼႆႉမၼ်းလီ မၼ်းမီးသုၼ်ၼေႃႈ။ လီၶႃႈ ၼႃႇ ႁႃသိုဝ်ႉမႂ်ႇၶႃႈ။ သီႇ တေလၢတ်ႈၼႄလွင်ႈတူဝ်သီႇ။ သီႇၼႆႉ မၼ်းမိူၼ်ၸိူင်ႉသဝ်ႁိူဝ်းၼၼ်ႉၼႃႇ၊ မိူၼ်ၸိူင်ႉသဝ်ႁိူဝ်း မိူၼ်ၸိူင်ႉတူၼ်ႈသဝ်ၼၼ်ႉၼႃႇ။ 414၊ 451၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ၊ 414၊ 456၊ 414၊ 4515၊ 414၊ 4516၊ 454၊ 4519 ၼေႃႈ။ 085179816 98188။ ဢၼ်ၼႆႉမၼ်းလီၶႃႈ၊ 18 ၼႆႉမၼ်းလီၶႃႈ။ 092235003399 ဢၼ်ၼႆႉမၼ်းလီ မၼ်းလီၶႃႈ။ ဢၼ်ၼႆႉ ၵဵဝ်ႇၵပ်းလွင်ႈမၢႆသီႇၼႆႉၼေႃႈ။ 414၊ 4615၊ 414၊ 4616၊ 414၊ 4635၊ 414၊ 4636၊ 414၊ 414၊ 645 ၼေႃႈ။ 414၊ 936၊ 414၊ 656၊ 414၊ 659၊ 414၊ 665၊ 414၊ 915 ၼႃႇ။ ၸိူဝ်းၼႆႉပဵၼ်ဢၼ်လီၼႃႇ။ ပီႈၼွင်ႉၵမ်ႈၽွင်ႈဝႃႈ လၢတ်ႈပၼ်ဢၼ်လီၽွင်ႈၶႃႈ၊ ဢၼ်လီပဵၼ်ၸိူင်ႉႁိုဝ်ၽွင်ႈၼႆ ၵေႃႈထွမ်ႇတူၺ်းသဵင်လုင်းသြႃႇၼႆႉ ယဝ်ႉၵေႃႈတႅမ်ႈဝႆႉၼႃႇ ပဵၼ်ဢၼ်လီ။ မိူဝ်ႈၼႆႉတႄႉ လိူမ်ႈတူၼ်ႈ တေလၢတ်ႈတူဝ်သီႇၶႃႈၼေႃႈ၊ တူဝ်သီႇၶႃႈ။ 414၊ 936၊ 414၊ 951၊ 414၊ 956၊ 414၊ 5151၊ 415၊ 156၊ 415၊ 159၊ 415၊ 165၊ 415၊ 195၊ 415၊ 351၊ 415၊ 5356 ၼႃႇ။ ၸိူဝ်းၼႆႉပဵၼ်တူဝ်လီလၢႆလၢႆ။ 0619209016 ဢၼ်ၼၼ်ႉဢမ်ႇလီ ဢမ်ႇလီၶႃႈ ဢမ်ႇလီ။ 415၊ 365၊ 415၊ 415၊ 415၊ 416၊ 415၊ 424၊ 415၊ 541၊ 415၊ 456၊ 415၊ 5459၊ 415၊ 5465၊ 415၊ 515၊ 415၊ 516။ 415 1519၊ 415 535၊ 415 536၊ 415 565၊ 415 616၊ 415 616၊ 415 5624၊ 415 5626၊ 415 5635၊ 415 5636၊ 415 639၊ 415 645၊ 415 651၊ 415 656၊ 415 5659၊ 415 5665၊ 415 95156၊ 415 59165၊ 415 5924၊ 2456၊ 415 935၊ 415 936၊ 415 945၊ 415 951၊ 415 956၊ 415 5959။ ၸိူဝ်းၼႆႉ ပဵၼ်တူဝ်လီတႄႉၶႃႈၼႆႉ။ 099 547 4992 ဢၼ်ၼႆႉလီၶႃႈ။ မႂ်ႇသုင်ၶႃႈ။ 415 965၊ 415 5995၊ 415 6151၊ 416 156၊ 416 159၊ 415 165၊ 416 195၊ 416 235၊ 416 245၊ 416 265၊ 416 295၊ 416 6324၊ 416 351၊ 416 3565၊ 416 359၊ 416 35656၊ 416 63965၊ 416 415၊ 416 415၊ 416 416၊ 416 6424၊ 416 445၊ 416 541၊ 616 456၊ 416 549၊ 416 6465၊ 416 5459၊ 416 515၊ 416 516၊ 416 591၊ 416 653565။ ၸိူဝ်းၼႆႉ ပဵၼ်တူဝ်လီၼႃႇၼႆႉ။ မႃးၼႂ်းတူဝ်သီႇ။ ပေႃးၶႂ်ႈလႆႈပပ်ႉ မၼ်းၵေႃႈသင်ႇမႃးၵေႃႈလႆႈ။ ပေႃးၶႂ်ႈလႆႈပပ်ႉ မၼ်းၵေႃႈသင်ႇမႃးၵေႃႈလႆႈ။ ပေႃးဝႃႈၶႂ်ႈလႆႈပဵၼ်ပပ်ႉၼႃႇ သိုဝ်ႉၸိူင်ႉႁိုဝ် ႁႂ်ႈလႆႈႁၼ်တင်းမူတ်းၼႆ သင်ႇမႃးသိုဝ်ႉဢဝ်ၵေႃႈလႆႈ။ ၼိုင်ႈပပ်ႉၼႆႉ ၼိုင်ႈပပ်ႉၼႆႉ 360 ပႃးၵႃႈသူင်ႇ။ ၼႃႇ ပေႃးၶႂ်ႈသိုဝ်ႉပဵၼ်ပပ်ႉၵေႃႈလႆႈ။ ပေႃးတူဝ်သီႇယဝ်ႉၼႆႉ တူဝ်သီႇၼႆႉ ၼမ်ၼႃႇၼႆႉ ပဵၼ်တူဝ်ၽီလၢႆလၢႆ။ ပေႃးတူဝ်သီႇၵေႃႈ တူဝ်သီႇလၢႆလၢႆ၊ ပေႃးတူဝ်ႁႃႈၵေႃႈ တူဝ်ႁႃႈလၢႆလၢႆ၊ ပေႃးတူဝ်ႁူၵ်းၵေႃႈ တူဝ်ႁူၵ်းလၢႆလၢႆ၊ ပေႃးတူဝ်ၸဵတ်းၵေႃႈ တူဝ်ၸဵတ်းလၢႆလၢႆ၊ ပေႃးတူဝ်ပႅတ်ႇၵေႃႈ တူဝ်ပႅတ်ႇလၢႆလၢႆၼႆႉ။ သီႇၼႆႉ ပွင်ႇဝႃႈ မေႃလၢတ်ႈမေႃၸႃၼေႃႈ။ သီႇၼႆႉ ပွင်ႇဝႃႈ မေႃလၢတ်ႈမေႃၸႃ။ ပေႃးမၢႆၽူင်းၵေႃႈလႄႈ ပေႃးမီး 4664 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 4664။ မႂ်ႇသုင်ၶႃႈ သၢၵ်ႈၶူးမိူင်းလီ မႂ်ႇသုင်ၶႃႈ။ ၵမ်းၼႆႉၶႃႈ 41 ယဝ်ႉ 42၊ 42 ၼႆႉ မီးငိုၼ်းၼႃႇ၊ 42 ၼႆႉၼႃႇ၊ 424 595၊ 424 965၊ 424 995၊ 424 6151၊ 424 6156၊ 426 159၊ 426 165၊ 426 245၊ 426 259၊ 426 324၊ 426 351၊ 426 356၊ 426 359၊ 426 365၊ 426 395၊ 426 541၊ 426 445၊ 426 451၊ 426 456၊ 426 549 ၼႃႇ။ ၸိူဝ်းၼႆႉ ဢၼ်လီၼၼ်ႉလႄႈ။ 097 835 69836။ ၼႆႉလႆႈယူႇၼႆႉ ၸႂ်ႉလႆႈလီယူႇၶႃႈၼႆႉ။ ၵေႃႈၼႆႉ 46 ၼေႃႈ၊ 46 ၼႆႉၵေႃႈမီး၊ 46 ၼႆႉ မီးငိုၼ်းၼမ်ၼႃႇ။ 461 415၊ 461 416၊ 461 424၊ 461 451၊ 461 456၊ 461 459၊ 461 456၊ 461 495၊ 461 515၊ 461 516။ 461 665၊ 461 695၊ 461 9515၊ 461 935၊ 461 945၊ 461 951၊ 461 956၊ 461 965၊ 461 9456၊ 463 516၊ 463 519၊ 463 535၊ 463 356၊ 463 539။ ၸိူဝ်းၼႆႉ ၶႅမ်ႉၼၼ်ႉၼႃႇ။ 46 516၊ 46 519၊ 463 56၊ 463 565၊ 463 539၊ 463 456၊ 463 465၊ 463 595 463 615 463 616 463 6365 463 636 463 6369 463 645 463 3651 ၸိူဝ်းၼႆႉလီၵျႃႉ။ 094 6041 43 ဢၼ်ၼႆႉဢမ်ႇလီၶႃႈ။ ဢၼ်ၼႆႉ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ဢၼ်ၼႆႉ သုၼ်ၼမ်ၼမ် ဢၼ်ၼၼ်ႉ သုၼ်တူဝ်လဵဝ်ၵူၺ်း။ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ။ ဢၼ်ၼႆႉ သုၼ်ၼမ်ၼႃႇ။ 099 292 615 လႆႈၶႃႈ လႆႈ။ 097 835 69836 ဢၼ်ၼႆႉလီၶႃႈ ဢၼ်ၼႆႉလီ။ 087 303 3455 ဢၼ်ၼႆႉဢမ်ႇလီ။ 73 ၵေႃႈဢမ်ႇလီ 30 ၵေႃႈဢမ်ႇလီ။ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ သုၼ်ဢဝ်တူဝ်လဵဝ်ၵူၺ်း ပေႃးသိုဝ်ႉမၢႆၽူင်းၼႆႉ ၵႂႃႇသိုဝ်ႉမိူင်းလႂ်ၵေႃႈယဝ်ႉ သုၼ်ဢဝ်တူဝ်လဵဝ်ၵူၺ်း။ ၵႂႃႇသိုဝ်ႉတွင်ႇၵျီးၵေႃႈယဝ်ႉ ၵႂႃႇသိုဝ်ႉယၢင်ႇၵုင်ႇၵေႃႈယဝ်ႉၼႃႇ ၵႂႃႇသိုဝ်ႉၵဵင်းမႆႇၵေႃႈယဝ်ႉ သိုဝ်ႉၵုင်းထဵပ်ႈၵေႃႈယဝ်ႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ႁႂ်ႈသုၼ်မီးတူဝ်လဵဝ်ၵူၺ်း။ သိုဝ်ႉတူဝ်မီးငိုၼ်းၼႃႇ၊ ပေႃးသိုဝ်ႉၼႃႇ ႁႂ်ႈမီးငိုၼ်းၼႃႇ။ ပေႃးမီးငိုၼ်းၵေႃႈသိုဝ်ႉ၊ ပေႃးဢမ်ႇမီးငိုၼ်းၵေႃႈ ယႃႇပေသိုဝ်ႉၼႃႇ။ ပေႃးတေၸႂ်ႉၵေႃႈ ၸႂ်ႉဢၼ်လီၼႃႇ၊ ပေႃးဢမ်ႇလီၵေႃႈ ဢမ်ႇလူဝ်ႇၸႂ်ႉ။ 088 143 6645 ပိူၼ်ႈဢဝ် ဢၼ်ၼႆႉမၼ်းမီး 81 ပိူၼ်ႈဢဝ် ယႃႇပေၸႂ်ႉၼႃႇ၊ 8118 ၼႆႉ ယႃႇပေၸႂ်ႉ။ 8118 ၼႆႉ ဢမ်ႇလႆႈ ဢဝ်ႁိုင်မႃး ၺႃးလႅၼ် ၺႃးပႅတ်ႉၼႃႇ။ မီးပီႈၼွင်ႉ မိူဝ်ႈၼႆႉ မီးပီႈၼွင်ႉၵူၼ်းလၢႆးၶႃႈယူႇ ၶဝ် မၼ်းမႃးလၢတ်ႈဝႃႈ ၶႃႈႁႂ်ႈၵၢၼ်မိူင်းထႆးၼႆႉ ႁိုင်ၼႃႇဝႃႈ ၶႃႈသမ်ႉဢဝ်ငိုၼ်းၶႃႈဝႆႉၼႂ်းထူင် ၼႆဝႃႈ။ ၶႃႈဝႆႉငိုၼ်းၶႃႈၼႆႉ ၶႃႈဝႆႉၼႂ်းထူင် ၶႃႈပႃးၸပ်းတူဝ်ၶႃႈတႃႇသေႇ။ တႃႇပွၵ်ႈၶႃႈသမ်ႉဢဝ်ဝႆႉတီႈၼွၼ်း ၶႃႈဢွၵ်ႇၵႂႃႇတၢင်းၼွၵ်ႈ ၶႃႈဢွၵ်ႇၵႂႃႇၵမ်းဢွၼ်ႇၵူၺ်း ၽိူဝ်ႇၶႃႈၶဝ်ႈမႃးတူၺ်းၶိုၼ်း ငိုၼ်းၼႂ်းထူင်ၶႃႈၼႆႉ ႁၢႆပႅတ်ႈမူတ်းဢိူဝ်ႈ ၼႆဝႃႈ ၼႃႇ ႁၢႆပႅတ်ႈမူတ်းဢိူဝ်ႈ။ မႃးၸူးတူၺ်းမိူဝ်ႈၼႆႉ မၢႆၽူင်းၵေႃႈမၼ်းလီ မၢႆၽူင်းမီး 81 ၼႆႉၼႃႇ တႆးၵေႃႉလၵ်ႉဢဝ်ငိုၼ်းပႅတ်ႈ မၼ်းၵေႃႈႁူႉဝႃႈပိူၼ်ႈဢဝ်ၼႃႇ တႆးၵေႃႉယူႇၸမ်ၼၼ်ႉ လၵ်ႉဢဝ်ၶိုၼ်း ၶႂ်ႈယူႇၸွမ်းၵၼ်ၼႃႇ ၼႃႇ လႆႈသတိ။ ပေႃးမီး 81 ၼႆႉ မၼ်းလီၼႃႇ။ မၢင်ပွၵ်ႈၵေႃႈ ၺႃးပိူၼ်ႈလၵ်ႉ၊ မၢင်ပွၵ်ႈၵေႃႈ ၺႃးပိူၼ်ႈလႅၼ်၊ မၢင်ပွၵ်ႈၵေႃႈ ၺႃးႁဵတ်းၵၢၼ်လႆႈငိုၼ်းႁႂ်ႈၼႆႉ။ ဢၢၼ်ႇထႅင်ႈ ပေႃးမီးပီႈၼွင်ႉထၢမ်ၵေႃႈၼေႃႈ။ မႃးၵႆႉတူဝ် 4 ၵႆႉတူဝ် 5 ၼေႃႈ။ 56 ၼႆႉ မီးငိုၼ်းၼမ်ၸႃႉၼႃႇ၊ 56 ၼႆႉၼႃႇ၊ 56 65 ၼေႃႈ။ 564 939၊ 564 945၊ 564 946၊ 564 949၊ 564 951၊ 564 959၊ 564 955၊ 564 956၊ 564959၊ 564979၊ 564989၊ 564995၊ 565156၊ 565154၊ 565165၊ 56159၊ 56156၊ 56166၊ 5616195၊ 565324၊ 565326၊ 565329၊ 565351၊ 565354၊ 565356 ၼႃႇ။ ၸိူဝ်းၼႆႉလီ လီၵူႈတူဝ် ၸိူဝ်းၼႆႉ။ 062 806 6359။ မၼ်းၼႆႉမၼ်းလီ သုၼ်မီးသွင်တူဝ်လႃႈ။ ပိူၼ်ႈဢဝ်သုၼ်တူဝ်လဵဝ်ၵူၺ်း၊ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉပဵၼ်ယေႃးၵႃႇ၊ သုၼ်ၼႆႉငိုၼ်းႁူဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယႃႇပေဢဝ်ၼမ်ၼႃႇ၊ သုၼ်ၼႆႉဢဝ်တူဝ်လဵဝ်ၵူၺ်းၼႃႇ။ သုၼ်ဢဝ်တူဝ်လဵဝ်ၵူၺ်း။ ႁႂ်ႈသုၼ်မီးတူဝ်လဵဝ်ၵူၺ်း ဝႃႈၵႂႃႇသိုဝ်ႉမၢႆၽူင်းၵေႃႈ ၼႃႇ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လၢတ်ႈၵၼ်ၼႃႇ လၢတ်ႈၼႄၵၼ်ၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈ ၼႆၼႃႇ။ 063 483 4432။ ဢလူဝ်းလူဝ်း ဢၼ်ၼႆႉမၼ်းမီးငိုၼ်းၶႃႈ၊ မၼ်းမီးတူဝ်ငိုၼ်း၊ တူဝ်ငိုၼ်းမၼ်းမီးႁဵတ်းတူဝ်ၼႃႇ၊ တူဝ်ငိုၼ်းမၼ်းမီးၼႃႇ၊ ၵွပ်ႈပိူဝ်ႈၼၼ် မၼ်းမီးငိုၼ်းယူႇၼႃႇ။ ၼမ်ၼႃႇ တူဝ်ႁၢၵ်ႈၼႆႉ။ တူဝ်ႁၢၵ်ႈၼႆႉ ၼမ်ၼႃႇ။ ဢၢၼ်ႇၵၼ်ၼႆၵႄႈ ၵမ်းဢၢၼ်ႇတူဝ်ႁူၵ်းၵမ်းၼႆႉ။ 63951၊ 63959၊ 639536၊ 639545၊ 6396565၊ 6399595၊ 63965၊ 639696၊ 63969၊ 639639၊ 639645၊ 639651၊ 639656၊ 639659။ သဝႃႇႁူမ် သမ်ႇပတိၸ်ႉၸႃႇမိ ၽဵင်ႇၽဵင်ႇ ၽႃႇၽႃႇ ႁႃႁႃ လိုဝ်လိုဝ်။ သမ်ႇပတိၸ်ႉၸႃႇမိ ၼႃႇသင်ႇသိမေႃး ၽုမ်ႇမႃႇ ၸ မႁႃႇတေႇဝႃႇ သပ်ႉပေႇ ယၵ်ႉၶႃႇ ပရႃႇယၼ်ႇတိ ၽုမ်ႇမႃႇ ၸ မႁႃႇတေႇဝႃႇ ဢၽိလႃႇၽႃႇ ၽဝၼ်ႇတု မေႇ မႁႃႇပုၺ်ႇၺေႃး မႁႃႇလႃႇၽေႃး ၽဝၼ်ႇတု မေႇ မိတေႇ ၽႃႇႁု ႁႃႇတိ ၽုတ်ႉထမႁႃႇႁု ၼမေႃး ပုတ်ႉထႃႇယ။ ဢၼ်တေႃႇၶႃႈၼႃႇ တိုၵ်ႉထၢႆႇထွတ်ႈသူတ်းယူႇ။ ၽၼ်း ၸၼ်လွႆးလွႆး ဝႃႈၼၼ်ၵေႃႈ တိုၵ်ႉထၢႆႇထွတ်ႈသူတ်းယူႇ။ ဢေႃႈ တႄႉၵူၼ်း ဢူဝ်ႈ တူၼ်ႈလွႆးလွႆးၼႃႇ ထွင်ႇၵုင်ႇၵႃႈၼႆႉ။ ၵႃႈၼႆႉ မၼ်းၵေႃႈ ပိူၼ်ႈထၢႆႇထွတ်ႈသူတ်းယူႇၼႃႇ။ 694616၊ 694626၊ 694 645၊ 694 651၊ 694 656၊ 694 665၊ 651415၊ 651416၊ 651419၊ 651424၊ 6515၊ 6516၊ 6519၊ 65135၊ 65154၊ 65156၊ 65159၊ 65165၊ 651636၊ 651639၊ 651645၊ 651 651651၊ 651656၊ 651659၊ 651665၊ 6516965၊ 651915၊ 654145၊ 654151၊ 654156၊ 654159၊ 654165၊ 654195၊ 654245၊ 654265၊ 654295၊ 654424၊ 654624၊ 654429၊ 654451၊ 654456၊ 654459၊ 654465၊ 654495၊ 654515၊ 654516၊ 654915၊ 654945၊ 654546၊ 654549၊ 654565။ 099 236 9040 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်တူဝ်လဵဝ်ၵူၺ်းၼႃႇ၊ ဢဝ်သုၼ်တူဝ်လဵဝ်ၵူၺ်း။ 459 65 236 9040 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈ။ ပေႃးၵႂႃႇသိုဝ်ႉမႂ်ႇၼႆ သုၼ်ဢဝ်။ ဢၢၼ်ႇၼမ်ၼမ်ၵမ်း ၵေႃႈၵူၼ်းထၢမ်ငဝ်ၼွၼ်းဢႃႈ။ ၵႃႈတူဝ်ႁူၵ်းယဝ်ႉ ဢၼ်ၼႆႉ မႃးတူဝ်ၸဵတ်းၼေႃႈ။ တူဝ်ႁူၵ်းၵေႃႈ ၼမ်ၼမ် ဢၢၼ်ႇယဝ်ႉလႄႈ။ တူဝ်ႁူၵ်းၵေႃႈ မီးပဵၼ်သိပ်းသိပ်းၼႃႈပုၼ်ႉၼႃႇ။ တူဝ်ႁူၵ်း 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 ၵႃႈၼႆႉ တူဝ်ၸဵတ်းၼေႃႈ။ ၸဵတ်းၼႆႉ ပွင်ႇဝႃႈ ၵႆႉၼေႃႈ။ 095 161 161 9136။ မၼ်းမီး 13၊ 13 1331 ၼႆႉ မၼ်းပႆႇလီၶႃႈၼႃႇ။ လူဝ်ႇႁႃမႂ်ႇၶႃႈ။ 1331 ၼႆႉ မၼ်းမီးလၢပ်ႈၶႃႈၼေႃႈ။ လူဝ်ႇႁႃမႂ်ႇၶႃႈ။ 094-332-998 ဢၼ်ၼႆႉလီၶႃႈ ဢၼ်ၼႆႉလီဢႃႈ။ ဢဝ်မႃးတူဝ် 7 ၼေႃႈ ၵမ်းၼႆႉၼေႃႈ 782 ၼႃႇ 782 ၼႆႉ မီးငိုၼ်းၼမ်ယဝ်ႉ။ 782 782 995 782 782 824 782 829 78 78 78 ဢၼ်ၼႆႉလီၵႄႈၼႆႉ 78 78 78 95 78 78 924 78 79 935 78 79 936 78 79 939 78 79 945 78 79 951 78 78 965 78 78 959 78 78 965 78 78 995 789 151 789 156 789 159 789 165 789 195 789 236 789 235 789 245 789 265 789 289 ၼႃႇ ၸိူဝ်းၼႆႉလီၵႄႈ။ 097 989 5860 ဢၼ်ၼႆႉမၼ်းလီ 092 063 8128 ဢၼ်ၼႆႉမၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းမႃးၶႃႈ။ ၼႃႇ 789 ၼႆႉ သထေးလူင်ၼႆႉ 789 656 789 659 789 665 789 695 789 782 789 789 824 789 826 789 829 789 829 789 915 789 924 789 935 789 936 789 945 789 51 789 789 956 789 959 789 965 789 989 789 95 789 35 789 36 789 39 789 45 ၸိူဝ်းၼႆႉလီၵႄႈ။ ၵမ်းၼႆႉ တူဝ် 8 8 တင်း 2 ၼႆႉ ပေႃးယူႇၸွမ်းၵၼ်ၼႆႉ ပဵၼ်သထေးၼႃႇ 82 ၼႃႇ။ 828 65 828 195 828 6 195 828 6 245 828 6 265 826 295 826 531 826 539 826 3565 826 395 836 451 826 416 826 424 826 426 826 429 ၼႃႇ ၸိူဝ်းၼႆႉလီၵႄႈ။ 061 7863 061 9 932 061 932 4158 ဢၼ်ၼႆႉလီယူႇ။ 061 7837 37 တဵမ်လီၶႃႈ။ 37 တဵမ်လီ ဢဝ် 8 ႁႂ်ႈၼႃႇ 37 တဵမ်လီၼႃႇ။ 094 368 9796 ဢၼ်ၼႆႉလီယူႇ။ 099 3822 342 ဢၼ်ၼႆႉၵေႃႈလီၶႃႈ။ ၶၢဝ်းယၢမ်းပေႃးလႆႈ 10 မူင်း ဢဝ် 10 မူင်းၵေႃႈ မီးပီႈၼွင်ႉထၢမ်မႃးၼေႃႈ။ ပေႃးပီႈၼွင်ႉၶဝ်ထၢမ်ၵေႃႈ မိူဝ်ႈၽုၵ်ႈၵေႃႈ ထူပ်းၵၼ်ထႅင်ႈၼေႃႈ။ မိူဝ်ႈၼႆႉၵေႃႈ ၶိုၼ်းဢုပ်ႇၵၼ်ထႅင်ႈၵမ်း။ ဢၼ်တီႈဢမ်ႇလီၼႃႇ တီႈဢမ်ႇလီ ယႃႇပေဢဝ်လႃးလႃးၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ 1221 တၢင်းႁၵ်ႉဢမ်ႇလီ၊ ပိူၼ်ႈဢမ်ႇႁၵ်ႉႁဝ်း၊ ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ်၊ တႆးၵေႃႉၵေႃႈဢမ်ႇႁၵ်ႉၵၼ်၊ လုၵ်ႈလၢင်းၵေႃႈဢမ်ႇႁၵ်ႉၵၼ်၊ သြႃႇတပႄးၵေႃႈဢမ်ႇႁၵ်ႉၵၼ်ၼႃႇ။ 1221 ၼႆႉ ပိူၼ်ႈဢမ်ႇႁၵ်ႉၼႃႇ။ 1331 ၸႂ်မႆႈ ၸႂ်လမ် တေႃးသယႂ်ႇ ၸႂ်ၵျၢမ်း ၸႂ်ပိတ်း မၼ်းမီးလၢပ်ႈၼႃႇ၊ မီးၽေးၼမ်ၼႃႇ ၼႃႇ။ 1331 ၼႆႉၵေႃႈဢမ်ႇလီ။ 1881 ၺႃးပႅတ်ႉၺႃးလႅၼ်ၼႃႇ၊ ၺႃးပႅတ်ႉၺႃးလႅၼ်။ 1881 ၵေႃႈဢမ်ႇလီ။ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၼႃႇ မၼ်းမီးငိုၼ်း။ 3773 ဢၼ်ၼႆႉၵေႃႈ ႁမ်ႉၺႃးၵႃးၽႃႇ လူတ်ႉၽႃႇ ၵႃးၽႃႇ လူတ်ႉၽႃႇ။ ပေႃးၵႂႃႇႁူင်းယႃ သြႃႇဝုၼ်ႇ သႃႇမႃႉၵေႃႈ ဢဝ်မိတ်ႈၽႃႇ ဢဝ်ၽႃႉၽႃႇပုမ်ဢႃႈ ၽႃႇၵူႈတီႈၼႃႇ။ ပေႃးဝႃႈမီး 3773 ၼႆႉ ပိူၼ်ႈၽႃႇ ၺႃးၵႃးၽႃႇ ၺႃးလူတ်ႉၽႃႇ ပိူၼ်ႈၽႃႇၼေႃႈ။ ၵမ်းၼႆႉသမ်ႉ 1881 ၺႃးပႅတ်ႉၺႃးလႅၼ်ၼႃႇ။ 6776 ဢၼ်ၼႆႉၵေႃႈ မူၺ်ႉလူင်ၼႃႇ မူၺ်ႉလူင်ဢႃႈ မၼ်းပဵၼ်သထေးလႄႈ ပေႃးမီးၸိူင်ႉၼႆၼႃႇ ဢဝ် 8 ႁႂ်ႈၼႃႇ ယႃႇပေသိူဝ်းလၢႆမၼ်းၼႃႇ ဢဝ် 8 ႁႂ်ႈ ဢဝ် 8 ႁႂ်ႈ ႁႃသိုဝ်ႉမႂ်ႇၼႃႇ။ ပေႃးၶႂ်ႈလႆႈတီႈလုင်းသြႃႇၵေႃႈ လုင်းသြႃႇၵေႃႈၶၢႆယူႇ သင်ႇမႃးၼႃႇ လုင်းသြႃႇတေသူင်ႇပၼ်ထိုင်တီႈယူႇသူၼၼ်ႉၼႃႇ။ တႅမ်ႈတီႈယူႇသူမႃးပၼ်လုင်းသြႃႇ လုင်းသြႃႇၵေႃႈၶိုၼ်းသူင်ႇၵႂႃႇပၼ်ထိုင်တီႈႁိူၼ်းသူယူႇၼၼ်ႉၼႃႇ ထိုင်တီႈႁွင်ႈသူယူႇၵမ်းလဵဝ်ဢႃႈၼႃႇ။ ပေႃးမၢႆၽူင်းလီ ၸၢတ်ႈပၢၼ်ႁဝ်းၵေႃႈလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ ႁဵတ်းၵၢၼ်ႁဵတ်းငၢၼ်းၵေႃႈၵႆႉ မီးငိုၼ်းမီးၶမ်းၼမ်ၼႃႇ ပေႃးမၢႆၽူင်းလီၼႃႇ။ မၢႆၽူင်းသထေးၼႆႉၵေႃႈမီးငိုၼ်း၊ မၢႆၽူင်းလီၼႆႉၵေႃႈ တူဝ်ၵျေႃႇၸႂ်ၵျေႃႇ၊ မၢႆၽူင်းမဵတ်ႉတႃႇၼႆႉၵေႃႈ ပိူၼ်ႈႁၵ်ႉႁဝ်း၊ မၢႆၽူင်းၽူဝ်မေးႁၵ်ႉၵၼ်ၼႆႉၵေႃႈ ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ်ၼႃႇ၊ မၼ်းမီးတီႈပွင်ႇမၼ်း။ တူဝ်ၼိုင်ႈၼႆႉ ပွင်ႇဝႃႈ พระอาทิตย์ တႃဝၼ်းၼႃႇ၊ ပွင်ႇဝႃႈလိူၼ် ပွင်ႇဝႃႈတႃဝၼ်း၊ ပွင်ႇဝႃႈသၢႆလႅင်းၼႃႇ တူဝ်ၼိုင်ႈၼႃႇ။ တူဝ်သွင်ၼႆႉ ပွင်ႇဝႃႈလိူၼ် ပွင်ႇဝႃႈၽူႈယိင်း ၸႂ်ဢူၼ်ႈဢွၼ်ႇၼႃႇ တူဝ်သွင်ၼႆႉ။ ၵူၺ်းၵႃႈ ပေႃးမီးတူဝ်သွင်ၼႆႉ တွင်းၸႃးၼႃႇ တွင်းၵိုမ်းၼႃႇ။ တူဝ်သၢမ်ၼႆႉ ႁတ်းႁၢၼ်လႅတ်းသႅဝ်းၼႃႇ။ တူဝ်သီႇၼႆႉ မေႃလၢတ်ႈမေႃၸႃၼႃႇ။ တူဝ်ႁႃႈၼႆႉ မီးပိင်ႇၺႃႇ မီးသတိပိင်ႇၺႃႇၼႃႇ တူဝ်ႁႃႈ။ တူဝ်ႁူၵ်းၼႆႉ မေႃၵျေႃႇ မေႃပျေႃႇ မေႃသိူဝ်း လႄႈၵေႃႈ မီးငိုၼ်းမီးၶမ်းၼႃႇ။ တူဝ်ၸဵတ်းၼႆႉ ပဵၼ်ၵူၼ်းၵႆႉၼႃႇ။ တူဝ်ပႅတ်ႇၼႆႉ ပဵၼ်သထေးၼႃႇ။ တူဝ်ၵဝ်ႈၼႆႉ ဢၼ်ထွတ်ႈဢၼ်မျၢတ်ႈၼႃႇ။ တူဝ်သုၼ်ၼႆႉ ပဵၼ်ယေႃးၵႃႇၼႃႇ။ သုၼ်ၼႆႉ ပဵၼ်ယေႃးၵႃႇၼႃႇ။ ၵေႃႈၸိူင်ႉၼႆ တူဝ်လႆႈႁူႉဝႆႉ ၼမ်ႇပၢတ်ႈၽူင်းဢၼ်လီလီၵေႃႈ ဢၼ်လီလိူဝ်ပိူၼ်ႈၼႆႉ 8789 ဢၼ်ၼႆႉပဵၼ်သထေးၼႃႇ။ 8789 8289 ဢၼ်ၼႆႉၵေႃႈသထေးၼႃႇ။ ပေႃးႁၼ်ၵႃႈလႂ်ၵေႃႈသိုဝ်ႉၼႃႇ၊ ႁၼ်ၵႃႈလႂ်ၵေႃႈသိုဝ်ႉ။ 8789 သိုဝ်ႉၵမ်းလဵဝ်၊ 8289 သိုဝ်ႉၵမ်းလဵဝ်ၼႃႇ။ ႁႂ်ႈတၢၼ်ႇတၢမ်းၵၼ်ၸိူင်ႉၼႆၼႃႇ။ သူၸဝ်ႈပဵၼ်သထေးၼႃႇ မၢၵ်ႈမီးငိုၼ်းမီးၶမ်းငၢႆႈ မီးတႄႉ။ ပေႃးထႅင်ႈ 3 ပီၼႆႉ သူၸဝ်ႈတေႁၼ်ဢၵျူဝ်းၵူၺ်း။ ထႅင်ႈ 3 ပီတၢင်းၼႃႈၼႆႉ ႁဝ်းၶႃႈပႂ်ႉဢုပ်ႇၵၼ်ထႅင်ႈ ပႂ်ႉတူၺ်းလႃႈၼႃႇ။ ထႅင်ႈ 3 ပီၼႆႉ သထေးတေၼမ်။ ပေႃးၽႂ်ၸႂ်ႉမၢႆၽူင်းလီၼႆႉ မီးငိုၼ်းၼမ်ဢႃႈၼႃႇ။ ထႅင်ႈ 3 ပီၼႆႉ ပဵၼ်ၵူၼ်းမီးႁင်းၽႂ်မၼ်းဢႃႈ။ မီးၵူႈမဵဝ်းဢႃႈ၊ မီးၵႃး မီးႁိူၼ်း မီးတီႈယူႇ မီးသူၼ် မီးၼႃး မီးႁိူၼ်း မီးယေးဢႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ လူဝ်ႇၸႂ်ႉဢၼ်လီၼႃႇ။ ၵူႈၵေႃႉၵူႈၵူၼ်း ႁႂ်ႈလၢတ်ႈၵၼ်ဝႃႈ ၸႂ်ႉဢၼ်လီမၼ်း ၼႃႇ ၸႂ်ႉတူဝ်မီးငိုၼ်းမၼ်းၼႆၼႃႇ။ လၢတ်ႈၼႄၵၼ်ၵူႈၵေႃႉၶႃႈၼႃႇ၊ လၢတ်ႈၼႄလုၵ်ႈလၢင်း လၢတ်ႈၼႄတႆးၵေႃႉ လၢတ်ႈၼႄပီႈၼွင်ႉ လၢတ်ႈၼႄၵူၼ်းႁူႉၸၵ်းၼႃႇ လႆႈၵုသူဝ်ႇဢိူဝ်ႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈမီးပိင်ႇၺႃႇ ႁႂ်ႈမီးသတိပိင်ႇၺႃႇ ႁႂ်ႈမီးတၢင်းႁူႉၼမ်ၼမ် ႁႂ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ ႁႂ်ႈမီးပႃႇရမီႇ ႁႂ်ႈမီးဢမ်းၼၢတ်ႈ ႁႂ်ႈမီးမဵတ်ႉတႃႇ ႁႂ်ႈမီးၵၢၼ်ငၢၼ်းလီၼႃႇ။ ၵၢမ်ႇလီ ၵုသူဝ်ႇလီၼၼ်ႉပဵၼ်ၵၢၼ်ၼႃႇ၊ ၵၢၼ်ၼၼ်ႉပဵၼ်ၵု ၵၢၼ်တင်း ၵၢၼ်ငၢၼ်းတင်းၵၢမ်ႇၼႆႉပဵၼ်ဢၼ်လဵဝ်ၵၼ်။ ပေႃးၵၢၼ်လီၵေႃႈၵၢမ်ႇလီဢႃႉၼႃႇ၊ ပေႃးၵၢမ်ႇလီ ဢၼ်ဝႃႈ ပွင်ႇဝႃႈ ၼႃႈၵၢၼ်လီၼၼ်ႉၼႃႇ ၼႃႇ၊ ႁႂ်ႈမီးၵၢမ်ႇလီ မီးၵုသူဝ်ႇလီ မီးပႃႇရမီႇ မီးဢမ်းၼၢတ်ႈၼႃႇ၊ မီးငိုၼ်းမီးၶမ်းၼမ်ၼမ် မီးၵၢၼ်ငၢၼ်းလီၼေႃႈ၊ ႁၵ်ႉၵၼ်ၼမ်ၼမ်ၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။